မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈယူႇထုပ်ႉႁဝ်းၶႃႈ သီလိူၼ်မွၼ်းၼႆႉ တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉတႄႉၵေႃႈ တူၵ်းယၢမ်းမႅၼ်ႈ ၼႂ်းဝၼ်းထီႉ 4 လိူၼ်ထူၼ်ႈ 10 ပီ 2025။ ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းႁဝ်းၶႃႈ ဝၼ်းမိူဝ်ႈၼႆႉၶႃႈ တေဢဝ်တင်းၶၢဝ်ႇငၢဝ်း ငဝ်းလၢႆးၵၢၼ်သိုၵ်းၵၢၼ်မိူင်း ငဝ်းလၢႆးတီႈၼႂ်းမိူင်းတႆး လၢႆလၢႆႁူဝ်ၶေႃႈၶၢဝ်ႇသေ တေမႃးသိုပ်ႇလူဢၢၼ်ႇၼႄပၼ် ပီႈၼွင်ႉၶဝ် ထွမ်ႇငိၼ်းၸွမ်းၵၼ်ၵႂႃႇၶႃႈဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈ ဢွၼ်ၵၼ်ၵႂႃႇထွမ်ႇငိၼ်းတူၺ်း ၶၢဝ်ႇငၢဝ်း ႁိူဝ်းမိၼ်သိုၵ်းမၢၼ်ႈ ပွႆႇမၢၵ်ႇသႂ်ႇႁူင်းႁႅမ်း တီႈၼႂ်းဝဵင်းသီႇပေႃႉ။ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 10 ပီ 2025 ယၢမ်းၵၢင်ၶမ်ႈ 10 မူင်းပၢႆ သိုၵ်းမၢၼ်ႈယိုတ်းမိူင်း ၸႂ်ႉတိုဝ်းႁိူဝ်းမိၼ်တိုၵ်း ပွႆႇမၢၵ်ႇသႂ်ႇ ႁိမ်းတူဝ်းၵဵတ်ႉ ၽၢႆႇတူၵ်းဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇ။ မၢၵ်ႇႁိူဝ်းမိၼ်တိုၵ်း သိုၵ်းမၢၼ်ႈယိုတ်းမိူင်း ၵႂႃႇတူၵ်းတိူဝ်ႉသႂ်ႇ ႁူင်းႁႅမ်း ၵုမုတြႃႇ ၼႂ်းပွၵ်ႉၸၢမ်ၽိူၵ်ႇ ႁိမ်းႁွမ်းၼၼ်ႉ ဢမ်ႇမီးႁိူၼ်းယေးၵူၼ်းမိူင်း ယူႇသဝ်းဝႆႉၼႆ ၵူၼ်းၼႂ်းပိုၼ်ႉတီႈဝဵင်းသီႇပေႃႉ လၢတ်ႈၼႄၼင်ႇၼႆ။ တၢင်းလင်ၼၼ်ႉ ဢမ်ႇမီးႁိူၼ်းၵူၼ်းယူႇဝႆႉလႄႈ ဢမ်ႇမီးၵူၼ်းတိူဝ်ႉမၢတ်ႇၸဵပ်းသေၵေႃႉၼင်ႇၵဝ်ႇ။ ၼႂ်းဝဵင်းၼႆႉ ယဵၼ်သီႇသီဝႆႉ ဢမ်ႇပေႃးမီးၵူၼ်းသင်ယဝ်ႉ။ ၵူၺ်းၵႃႈ ၵူၼ်းၵႂႃႇၵူၼ်းမႃးတႄႉ ဢမ်ႇပႆႇၶၢတ်ႇၼင်ႇၵဝ်ႇ ဝႃႈၼႆ။ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 10 ပီ 2025 ယၢမ်းၵၢင်ၼႂ်ၸဝ်ႉ သိုၵ်းမၢၼ်ႈယိုတ်းမိူင်း ၸႂ်ႉႁိူဝ်းမိၼ်တိုၵ်း ပွႆႇမၢၵ်ႇသႂ်ႇ ၼႂ်းဝဵင်းၼမ်ႉတူႈလႄႈ မၢၼ်ႈတူင်ႈသေ ၵူၼ်းလူႉတၢႆ ပႃးလုၵ်ႈဢွၼ်ႇ ၵူၼ်းထဝ်ႈ ၼၢင်းယိင်း တင်းမူတ်း မီးၵႂႃႇသီႇၵေႃႉ မၢတ်ႇၸဵပ်းၵႂႃႇႁႃႈၵေႃႉၼႆယဝ်ႉ။ တႄႇဢဝ်ႁၢင်လိူၼ်သႅပ်ႇထႅမ်ႇပႃႇၼႆႉမႃး သိုၵ်းမၢၼ်ႈတႄႇၶဝ်ႈဢဝ်တီႈယူႇ ထိုင်လႆႈၼႂ်းဝဵင်းၵျွၵ်ႉမႄးသေ သိုၵ်းတဢၢင်း TNLA လႆႈသုတ်ႉႁူၼ်ထွႆႁႅင်းသိုၵ်း ဢွၵ်ႇၵႂႃႇတၢင်းၸႄႈဝဵင်းသီႇပေႃႉဝႆႉ။ ယၢမ်းလဵဝ် သိုၵ်းမၢၼ်ႈတင်းသိုၵ်းတဢၢင်း တိုၵ်ႉသိုပ်ႇၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉ ၼႂ်းၵႄႈၵၢင်ၵျွၵ်ႉမႄးလႄႈသီႇပေႃႉၼႆယဝ်ႉ။ ၶေႃႈတူၵ်းလူင်း Geneva Convention မၢတ်ႈတႃ 14 ၶေႃႈတူၵ်းလူင်းၽိူမ်ႉထႅမ် 2 ၼၼ်ႉ ပႃးဝႆႉဝႃႈ သိုၵ်းၼႆႉ ႁၢမ်ႈယႃႉၶူဝ်းၶွင်လမ်ႇလွင်ႈၵူၼ်းမိူင်း ဢၼ်ဢမ်ႇမီးဢမ်ႇပဵၼ် မိူၼ်ၼင်ႇ လိၼ်သူၼ်ႁႆႈၼႃး ဢၼ်ၽုၵ်ႇသွမ်ႈဝႆႉ မၢၵ်ႇၶဝ်ႈတဝ်ႈၼမ်ႉ သူၼ် ၶွၵ်ႈလဵင်ႉသတ်း ႁူဝ်ၼမ်ႉၵိၼ်ၼမ်ႉၸႂ်ႉ ၵၢၼ်တေႃႉသူင်ႇၶူဝ်းၶွင်ၵူၼ်းမိူင်း ၸိူဝ်းၼႆႉလႃးလႃး ၼႆယူႇယဝ်ႉ။ သိုပ်ႇသေၼႆႉသမ်ႉ ႁဝ်းၶႃႈ ဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်း ဢၼ်မီးႁူဝ်ၶေႃႈၸိုဝ်ႈဝႃႈ တႃႇပွႆးၵိၼ်ၶဝ်ႈမုၼ်းလိူၼ်လႅင်း သိုၵ်းၵူဝ်းၵၢင်ႉ တေၸတ်းႁဵတ်းပၢင်တေႃႇလွင်း 15 ဝၼ်း ဝဵင်းသႅၼ်ဝီ။ တႃႇမၢႆတွင်း ပွႆးၵိၼ်ၶဝ်ႈမုၼ်းလိူၼ်လႅင်း ၾိင်ႈထုင်းၶႄႇၼႆသေ သိုၵ်းၵူဝ်းၵၢင်ႉ သင်ႇၵူၼ်းမိူင်းသႅၼ်ဝီ ၸတ်းႁဵတ်းပၢင်တေႃႇလွင်းသွင်တီႈ တႃႇၶၢဝ်းတၢင်း 15 ဝၼ်း ဝႃႈၼႆ။ တႄႇဢဝ်လိူၼ်ဢွၵ်ႇထူဝ်ႇပႃႇ ဝၼ်းထီႉ 1 ၼႆႉမႃး တႃႇပွႆးၵိၼ်ၶဝ်ႈမုၼ်းလိူၼ်လႅင်းၼႆသေ သိုၵ်းၵူဝ်းၵၢင်ႉ ပၼ်ၶႂၢင်ႉၸဝ်ႈငိုၼ်းသႃႇ ပိုတ်ႇပၢင်တေႃႇလွင်း ႁိုင်ၶၢဝ်းတၢင်း 15 ဝၼ်း ၸတ်းတီႈ ၼႂ်းဝၢင်းပွႆးလိူၼ်သီႇ ၼႂ်းပွၵ်ႉ 1 ႁိမ်းၸမ်ၵျွင်းၵၢင်ဝဵင်းလႄႈ တီႈၵၢတ်ႇပၢင်လေႃႉၵႂႃႇ ဝႃႈၼႆ။ ၼၢင်းယိင်းၵူၼ်းပိုၼ်ႉတီႈ လၢတ်ႈတီႈၽူႈတွႆႇႁွၵ်ႈဝႃႈ တႄႇမိူဝ်ႈသိုၼ်းဢေႃႈ တႃႇပွႆးၵိၼ်ၶဝ်ႈမုၼ်းလိူၼ်လႅင်းၼႆသေ သိုၵ်းၵူဝ်းၵၢင်ႉ သင်ႇႁဵတ်းပွႆး 15 ဝၼ်း တီႈဝၢင်းပွႆးလိူၼ်သီႇၼၼ်ႉ ပေႃးပဵၼ်ၵူၼ်းဝၢၼ်ႈၵူၼ်းသူၼ်တႄႉ တေဢမ်ႇမီးၵူၼ်းၵႂႃႇၼမ် ဢမ်ႇပေႉတၼိုင်ႈၵႂႃႇလဵၼ်ႈ ပေႃးၵိုၼ်းၵေႃႈ တေၵိုၼ်းဝၼ်းလိူၼ်မူၼ်းၼၼ်ႉၵူၺ်း ဝႃႈၼႆ။ ၼႂ်းပွႆးၵိၼ်သီႇလိူၼ်လႅင်းၼႆႉ သိုၵ်းၵူဝ်းၵၢင်ႉ ပၼ်ၶႂၢင်ႉပိုတ်ႇပၢင်တေႃႇလွင်းသေ မီးၸဝ်ႈၼႃႈတီႈၽၢႆႇသိုၵ်းၶဝ် ဢဝ်ႁူမ်ႇလူမ်ႈဝႆႉသေ သႂ်ႇသိူဝ်ႈၶူဝ်းသိုၵ်း ပႃးၵွင်ႈမႃးပႂ်ႉ ဢဝ်ႁူမ်ႇလူမ်ႈၸွမ်းပွႆး။ လွင်ႈၼႆႉ ႁဵတ်းႁႂ်ႈၵူၼ်းမိူင်းမႆႈၸႂ် ၵူဝ်သိုၵ်းမၢၼ်ႈ ဢဝ်ၶိူင်ႈမိၼ်မႃးပွႆႇမၢၵ်ႇ ၵူၼ်းပိုၼ်ႉတီႈ လၢတ်ႈၼင်ႇၼႆ။ ၼႂ်းပၢင်တေႃႇလွင်းၼၼ်ႉ မီးပၢင်လေးၵွင်ႇၸိၼ်ႇ မၢၵ်ႇၵိင်ႈလွႆ ပၢင်ၶဵင်ႇမၢၵ်ႇၶၢင်ႇ လႄႈ ပၢင်ၽၢႆႉ ၵူႈသႅၼ်းသႅၼ်းသေ ၵူၼ်းၵႂႃႇဢဝ်ၽိူၼ်ပိုတ်ႇပၢင်တေႃႇလွင်း တေလႆႈပၼ်ၶွၼ်ႇတီႈသိုၵ်းၵူဝ်းၵၢင်ႉ 10 သႅၼ်ၼႆယဝ်ႉ။ ၼၢင်းယိင်းဢႃႇယု 30 ပီ ၵူၼ်းပိုၼ်ႉတီႈ လၢတ်ႈတီႈၽူႈတွႆႇႁွၵ်ႈဝႃႈ သိုၵ်းၵူဝ်းၵၢင်ႉၶဝ် ယွၼ်းၶွၼ်ႇၼမ်လႄႈ ၵူၼ်းယၢမ်ႈၵႂႃႇပိုတ်ႇ ဢွၼ်တၢင်းၵေႃႈ လႆႈလိုဝ်ႈဝႆႉ 15 ဝၼ်း။ 15 ဝၼ်းၼႆႉ တေလႆႈပၼ် 10 သႅၼ်ၼႆႉ မၢင်ၵေႃႉၵေႃႈ ဢမ်ႇမီးၵၢၼ်သင်လႄႈ ၵႂႃႇပိုတ်ႇႁဵတ်းၵိၼ်ၸွမ်းငဝ်းလၢႆးမၼ်း ယွၼ်ႉၵၢၼ်ႁႃၵိၼ်လဵင်ႉတွင်ႉယၢပ်ႇ ဝႃႈၼႆ။ လိူဝ်ၼၼ်ႉ ၽွင်းၵူၼ်းမိူင်းႁႃၵိၼ်လဵင်ႉတွင်ႉယၢပ်ႇၽိုတ်ႇၸိူင်ႉၼႆ ယွၼ်ႉမီးပၢင်တေႃႇလွင်းလႄႈ ၵူၼ်းမိူင်းမုင်ႈၵၢၼ်တေႃႇလွင်း ဢမ်ႇထၢတ်ႇဢမ်ႇဝၢႆး ႁဵတ်းႁႂ်ႈၵၢၼ်ႁႃၵိၼ်လဵင်ႉတွင်ႉယၢပ်ႇၽိုတ်ႇ မုင်ႉႁေႃႁိူၼ်း ၽိတ်းမေႃးတႅၵ်ႇယၢႆႈၵၼ်ၼႆယဝ်ႉ။ ၼႂ်းဝဵင်းသႅၼ်ဝီၼႆႉ သိုၵ်းၵူဝ်းၵၢင်ႉ MNDAA ၶဝ်ႈယိုတ်းၵုမ်းလႆႈ ၼႂ်းလိူၼ်ၸၼ်ႇဝႃႇရီႇ ပီ 2024 သေ ပၼ်ၶႂၢင်ႉၸဝ်ႈငိုၼ်းသႃႇ ပိုတ်ႇပၢင်တေႃႇလွင်း တႄႇၼႂ်းလိူၼ်ဢေႇပရႄႇၼၼ်ႉမႃးၼႆယဝ်ႉ။ ဝၢႆးလင် ၽႅၼ်ၵၢၼ်ယၢၼ်ႇသိုၵ်း 1027 တပ်ႉသိုၵ်းၵူဝ်းၵၢင်ႉ ပိုၼ်ၽၢဝ်ႇၵုမ်းၵမ်ဝဵင်းသႅၼ်ဝီမႃး ၶၢဝ်းတၢင်း 1 ပီပၢႆၼႆႉ မီးႁူင်းမိပ်ႇၼူတ်ႈလႄႈ KTV ၼမ်လိူင်ႇမႃးလိူဝ်ၵဝ်ႇသေ ၵူၼ်းၸိူဝ်းၵႂႃႇႁဵတ်းၵၢၼ်ၼၼ်ႉ လႆႈႁူႉဝႃႈ ပဵၼ်ၼၢင်းယိင်းၼုမ်ႇ သႅၼ်းႁုၼ်ႈမႂ်ႇ ဢႃႇယု 18 လႄႈ 20 ပီၶိုၼ်ႈၼိူဝ် မီးလၢႆၸၢဝ်းၶိူဝ်း ပႃးၸဵမ်တႆး လွႆ မၢၼ်ႈ ၶႄႇ ၸိူဝ်းၼႆႉၼႆယူႇယဝ်ႉ။ သိုပ်ႇသေၼႆႉသမ်ႉ ႁဝ်းၶႃႈ ဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်း ဢၼ်မီးႁူဝ်ၶေႃႈၸိုဝ်ႈဝႃႈ လူတ်ႉ 12 လေႃႉ တၢင်ႇၶူဝ်းၵူၼ်းပၢႆႈၽေးသိုၵ်းဝႆႉၼၼ်ႉ ႁၢႆဝႆႉၼႂ်းၸႄႈဝဵင်းၵျွၵ်ႉမႄး ဢမ်ႇၸၢင်ႈပွၵ်ႈၶိုၼ်းႁိူၼ်း။ ၵူၼ်းပၢႆႈၽေးၸိူဝ်းလုၵ်ႉဝဵင်းၼွင်ၶဵဝ် ပၢႆႈႁွတ်ႈထိုင်ၼွင်ပိင် ၵျွၵ်ႉမႄးၼၼ်ႉ လူတ်ႉၵႃး 12 လေႃႉၶဝ်ႁၢႆ ၽွင်းသူင်ႇၵႂႃႇမႄးဝႆႉတီႈႁၢၼ်ႉမႄးလူတ်ႉၵႃး လႆႈမႃးၶၢဝ်းတၢင်း 10 ဝၼ်းပၢႆယဝ်ႉ ပႆႇႁၼ်ၶိုၼ်း။ ၽူႈၸွႆႈထႅမ်ၵူၼ်းပၢႆႈၽေးသိုၵ်း လၢတ်ႈတီႈၽူႈတွႆႇႁွၵ်ႈဝႃႈ လူတ်ႉၵႃးၼႆႉပဵၼ်လူတ်ႉ 12 လေႃႉ ပဵၼ်လူတ်ႉၵူၼ်းမိူင်းဝဵင်းၼွင်ၶဵဝ် ဢၼ်ပၢႆႈၽေးမႃးသွၼ်ႈဝႆႉၼႂ်းထုင်ႉၼွင်ပိင် ၸႄႈဝဵင်းၵျွၵ်ႉမႄး။ မိူဝ်ႈဝၼ်းထီႉ 6 လိူၼ်ဢေႃးၵၢတ်ႉ ပီ 2025 ၼၼ်ႉ လႆႈမႃးၵိုတ်းဝႆႉႁိမ်းပမ်ႉၼမ်ႉမၼ်း သူၺ်ႇလမိၼ်းသေ ၾူၼ်တူၵ်းႁႃႇယႂ်ႇလႄႈ လူတ်ႉၵႃးလႆႈလႆလွင်ႈၸွမ်းၼမ်ႉၼွင်း ယွၼ်ႉလူတ်ႉလွင်ႈၸွမ်းၼမ်ႉသေ လႆႈလူႉၵွႆၵႂႃႇလႄႈ ၵူၼ်းဝၢၼ်ႈၶဝ်လႆႈသူင်ႇမႄးဝႆႉတီႈႁၢၼ်ႉမႄးလူတ်ႉၵႃး ဝၢပ်ႉသျွပ်ႉ။ လူတ်ႉ 12 လေႃႉၼႆႉ လႆႈႁၢႆၵႂႃႇၼႂ်းၵႄႈဝၼ်းထီႉ 15 ထိုင် 20 လိူၼ်ထူၼ်ႈ 9 ပီ 2025 ၼႆႉဝႃႈၼႆ။ လူတ်ႉ 12 လေႃႉ ဢၼ်ႁၢႆၵႂႃႇၼႆႉ တေႃႇထိုင်ဝၼ်းမိူဝ်ႈၼႆႉ ပႆႇႁၼ်ၶိုၼ်း။ ၽႂ်လႂ်တၼ်းမႃးဢဝ်ၵႂႃႇမိူဝ်ႈလႂ် ဢၼ်ဝႃႈၼၼ်ႉၵေႃႈ ဢမ်ႇလႆႈႁူႉ။ ယၢမ်းလဵဝ် မီးလွင်ႈယၢပ်ႇတႃႇတေႁႃၶိုၼ်းလႄႈ မႆႈၸႂ်ၶူဝ်းၶွင်ႁိူၼ်းယေး ဢၼ်ပႃးၵႂႃႇၸွမ်းလူတ်ႉဝႃႈၼႆ။ ၽူႈၸွႆႈထႅမ်ၵူၼ်းပၢႆႈၽေးသိုၵ်း လၢတ်ႈတီႈၽူႈတွႆႇႁွၵ်ႈဝႃႈ ၼႂ်းလူတ်ႉၼၼ်ႉ မီးၶူဝ်းၶွင်ႁိူၼ်းယေးၵူၼ်းပၢႆႈၽေးသိုၵ်း တႃႇသၢမ်မုင်ႉႁေႃႁိူၼ်း လႆႈႁၢႆလၢႆၵႂႃႇမူတ်း။ ၶူဝ်းၶွင်ဢၼ်မီးၼႂ်းလူတ်ႉၵေႃႈ တေပႃးဝႆႉ ၽိူၼ်မႆႉ တူႈဝႆႉၶွင်ပီႇတူဝ်ႇ တိုၵ်းသႂ်ႇသိူဝ်ႈၶူဝ်း လူတ်ႉထိပ်ႇ ၵူႇၼွၼ်း ၸၢၵ်ႈလွႆးၶူဝ်းၸိူဝ်းၼႆႉလႄႈ တိုၵ်းၼမ်ႉၵတ်း တူႈယဵၼ်ၸိူဝ်းၼႆႉဝႃႈၼႆ။ ၵူၼ်းပၢႆႈၽေးလမ်းၶၢတ်ႈဝႃႈ ယွၼ်ႉလူတ်ႉႁၢႆၼႆႉသေ တႃႇတေပွၵ်ႈမိူဝ်းၶိုၼ်းႁိူၼ်းယေးၼႆႉ မီးဝႆႉလွင်ႈယၢပ်ႇၽိုတ်ႇတင်းၼမ်။ ယၢမ်းလဵဝ် လူတ်ႉၵႃးတႃႇတေၶီႇပွၵ်ႈၶိုၼ်းႁိူၼ်း ဢမ်ႇမီးၵူၺ်းဢမ်ႇၵႃး ၶူဝ်းၶွင်ႁိူၼ်းယေးၸိူဝ်းၼႆႉၵေႃႈ လႆႈလူႉသုမ်းၵႂႃႇၸွမ်းတင်းၼမ်လႄႈ သင်ဝႃႈ ပေႃးပွၵ်ႈမိူဝ်းယူႇၶိုၼ်းႁိူၼ်း တၵ်းတေလႆႈသိုဝ်ႉၶူဝ်းၶွင်မႂ်ႇၶိုၼ်းမူတ်းဝႃႈၼႆ။ ယွၼ်ႉပၢင်တိုၵ်းသိုၵ်းမၢၼ်ႈတင်းသိုၵ်းတဢၢင်း TNLA ၼႆႉသေ ၵူၼ်းမိူင်းၼႂ်းၸႄႈဝဵင်းၼွင်ၶဵဝ် လႆႈဢွၼ်ၵၼ်ပၢႆႈၽေးသွၼ်ႈသွမ်း ၼႂ်းၸႄႈဝဵင်းၵျွၵ်ႉမႄးသီႇပေႃႉ ၵမ်ႈၽွင်ႈၵေႃႈ ပေႃးပႆထိုင်ဝဵင်းလႃႈသဵဝ်ႈၸိူဝ်းၼႆႉ။ ၵူၼ်းပၢႆႈၽေးၼႆႉ ၵမ်ႈၼမ်ဢွၼ်ၵၼ်ပၢႆႈၽေးမႃး တင်ႈတႄႇႁူဝ်လိူၼ်ဢေႃးၵၢတ်ႉ ပီ 2025 တေႃႇထိုင်ဝၼ်းမိူဝ်ႈၼႆႉ ယင်းပႆႇၸၢင်ႈပွၵ်ႈၶိုၼ်းႁိူၼ်းယေးၵၼ်မူတ်းၼႆယဝ်ႉ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းငၢဝ်းလၢႆးၵၢၼ်သိုၵ်းၵၢၼ်မိူင်း တီႈၼႂ်းမိူင်းတႆးႁဝ်းၶႃႈၼေႃႈ။ လိုၼ်းသုတ်းၼႆႉတႄႉၵေႃႈ ယင်းယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈဢေႃႈ။ ၶၢဝ်ႇငၢဝ်းၶၢဝ်ႇဝၼ်းမိူဝ်ႈၼႆႉၵေႃႈ လႆႈဢိင်ဢဝ်မႃးတီႈ သျၢၼ်းၼိဝ်းသေ လိုၼ်းသုတ်းၼႆႉတႄႉၵေႃႈ ၼင်ႇႁိုဝ်ပီႈၼွင်ႉႁဝ်းၶဝ်တေဢမ်ႇလုတ်ႈႁၢမ်းၶၢဝ်ႇငၢဝ်းၶိုၵ်ႉတွၼ်း ၶၢဝ်ႇငၢဝ်းတူဝ်ႈမိူင်းႁဝ်းၶႃႈ တီႈၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉ သင်ဝႃႈပီႈၼွင်ႉႁဝ်းၶဝ်ပႆႇလႆႈတိတ်းတၢမ်းဝႆႉပၼ်ၶျွင်ႈယူႇထုပ်ႉႁဝ်းၶႃႈ သီလိူၼ်မူၼ်းၼႆႉၼႆၵေႃႈ ၶႅၼ်းတေႃႈၸွႆႈလၢႆႉ ၸွႆႈသျႄး ၸွႆႈတိတ်းတၢမ်းဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။